မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶိုၼ်းမႃးသိုပ်ႇ တွၼ်ႈတၢင်းႁူႉ လွင်ႈမၢႆၽူင်း လွင်ႈမၢႆၸၢၵ်ႈလၢတ်ႈ ဢၼ်ႁဝ်းၶႃႈလၢတ်ႈမႃးတၢင်းလင်ၸိူဝ်းၼၼ်ႉ မီးတင်းၼမ်။ ၸိူဝ်းဢၼ်ပီႈၼွင်ႉတိုၵ်ႉထူဝ်းမႃးထၢမ် ပႆႇၶဝ်ႈၸႂ် ပႆႇပွင်ႇၸႂ် ပႆႇပွင်ႇၸႂ်လီ ပႆႇလႅင်းၸႂ်ၶႃႈ ၸိူဝ်းၼၼ်ႉၵေႃႈ တိုၵ်ႉမီးတင်းၼမ်လႄႈ ထူဝ်းမႃးတင်းၼမ်။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ။ ပေႃးတူၺ်းၼႂ်းယူႇထုပ်ႉၼၼ်ႉ တင်ႈတႄႇဢဝ် တီႈၶႃႈလၢတ်ႈမႃး တင်ႈတႄႇတူၼ်ႈၼၼ်ႉ တင်ႈတႄႇမိူဝ်ႈၸႃႉမၼ်းၼၼ်ႉၼႃႇ တူၺ်းမႃးၵူႈဢၼ်ၵူႈဢၼ် တေပွင်ႇၸႂ်ၶႃႈဢေႃႈ။ တူၺ်းမႃးၵူႈဢၼ်ၵူႈဢၼ်ၶႃႈၼႃႇ။ တူၺ်းၵမ်းဢၼ်ၵမ်းဢၼ် တူၺ်းလၢႆလၢႆပႅၼ်ႇၼႃႇ တူၺ်းလၢႆလၢႆပႅၼ်ႇ။ ပေႃးတူၺ်းလၢႆလၢႆပႅၼ်ႇၼႆႉ မၼ်းပွင်ႇၸႂ်ၶႃႈ။ မၢႆၽူင်း မၢႆၸၢၵ်ႈလၢတ်ႈၼႆႉ လူဝ်ႇလႆႈမီးတူဝ်ငိုၼ်းၼႃႇ လူဝ်ႇႁႂ်ႈလီၵူႈတူဝ်ၼႃႇ လူဝ်ႇႁႂ်ႈလီၵူႈတူဝ်။ 10 တူဝ်ၼႆႉ ၵဝ်ႈတူဝ်ႁႂ်ႈလီတင်းမူတ်းၼႃႇ။ 10 တူဝ်ၼႆႉ တႃႇၵဝ်ႈတူဝ်ၼႆႉႁႂ်ႈလီၼႃႇ။ သုၼ် ၼၼ်ႉတႄႉ ႁဝ်းဢမ်ႇၼပ်ႉၼႃႇ။ တင်ႈတႄႇတူဝ်ၵၼၢၼ်းၼႆႉ တူဝ်ႁွင်ႇၵေႃႈယဝ်ႉ တူဝ်ၵၼၢၼ်းၵႂႃႇ တေႃႇထိုင်ပေႃးႁွတ်ႈပၢႆၼႆႉ ႁႂ်ႈလီၵူႈတူဝ်ၶႃႈ။ ႁႂ်ႈမႅၼ်ႈၵၼ်ၵူႈတူဝ် ႁႂ်ႈပဵၼ်ၵူႈပဵၼ်ၵူႈ ႁႂ်ႈၶဝ်ႈၵၼ်လႆႈၼႃႇ ႁႂ်ႈယႃႇပေၶတ်းၵၼ်ၼႃႇ။ ပိူၼ်ႈၸင်ႇၵွႆႈႁွင်ႉဝႃႈ မၢႆၽူင်းလီၼႃႇ မၢႆၽူင်းလီ။ မၢႆၽူင်းလီ ဢၼ်ဝႃႈၼၼ်ႉ မၼ်းပဵၼ်မၢႆၸၢၵ်ႈလၢတ်ႈ ဢၼ်ပဵၼ်မင်ႇၵလႃႇ တူဝ်လီၵူႈတူဝ် ၵူႈတူဝ်ၶႃႈ။ တူဝ်လီၵူႈတူဝ်ဢႃႉၼႃႇ ႁႂ်ႈလီၵူႈတူဝ်။ ပေႃးဝႃႈမၼ်းလီၼႆၼႆႉ မၼ်းမိူၼ်ၸိူင်ႉ မီးႁူးၶူဝ်ႈၼႃႇၼႃႇ။ ပေႃးမီးႁူးၶူဝ်ႈ မၼ်းၵေႃႈပွင်ႇဢႃႉၼႃႇၼေႃႈ။ ပွင်ႇၵႃႈလႂ်ၵေႃႈ တိုၼ်းလီဢႃႉၼႃႇ။ လူဝ်ႇႁႂ်ႈလီတင်းမူတ်းဢႃႉ ငဝ်ႈတေႃႇပၢႆ ႁႂ်ႈလီတင်းမူတ်းဢႃႉၼႃႇ ႁႂ်ႈလီၵူႈတူဝ်။ ပေႃးလီၵူႈတူဝ် ၸင်ႇၵွႆႈႁွင်ႉဝႃႈ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႃႇ မၢႆၸၢၵ်ႈလၢတ်ႈမင်ႇၵလႃႇလီၼႃႇ။ တူၺ်းၵေႃႈ တူၺ်းႁႂ်ႈမႅၼ်ႈၵၼ်ၵူႈတူဝ် ၵူႈတူဝ်ၶႃႈၼေႃႈ။ မိူဝ်ႈၼႆႉသမ်ႉ တေမႃးလၢတ်ႈၼႄလွင်ႈထၢတ်ႈၼႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ။ ထၢတ်ႈ မၼ်းမီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ပဵၼ်ထၢတ်ႈ ပဵၼ်ထၢတ်ႈၼႃႇ။ ပေႃးၸႂ်ႉပိူဝ်းလဵဝ်ၼႃႇ ပေႃးၸႂ်ႉပိူဝ်းလဵဝ် မၼ်းပဵၼ်ထၢတ်ႈၾႆးၵေႃႈယဝ်ႉ ထၢတ်ႈၼမ်ႉၵေႃႈယဝ်ႉ ထၢတ်ႈလိၼ်ၵေႃႈယဝ်ႉ ထၢတ်ႈလူမ်းၵေႃႈယဝ်ႉ မၼ်းၵေႃႈပဵၼ်သထေးလႆႈမိူၼ်ၵၼ်ၼႃႇ။ ပေႃးဝႃႈမၼ်းလႆႈၶတ်းၽႂ်ၼႃႇ မၼ်းလႆႈၶတ်းၽႂ် မၼ်းၶတ်းၵၼ်တင်းၽႂ်ၼႃႇ။ ပေႃးၸႂ်ႉလၢႆလၢႆဢၼ်တႄႉ လူဝ်ႇတူၺ်းၼႃႇ လူဝ်ႇၸူးတူၺ်း ႁႂ်ႈယႃႇပေၶတ်းၵၼ် ႁႂ်ႈမႅၼ်ႈၵၼ် ဢၼ်လႂ်ဢၼ်ႁႂ်ႈမႅၼ်ႈၵၼ်ၼႃႇ။ ထၢတ်ႈ ၵူၼ်းဢၼ်ၵႃႉၶၢႆၼႆႉ ၵမ်ႈၼမ်ၼႆႉ ၸႂ်ႉထၢတ်ႈၾႆးၼႃႇ။ ထၢတ်ႈၾႆး ထၢတ်ႈၾႆးၼႆႉ ႁၼ်ပီႈၼွင်ႉၸႂ်ႉမႃး 20 ပီပၢႆၼႃႇ ပဵၼ်သထေးၵၼ်ၼမ်မႃးၼမ်ဢႃႉ ထၢတ်ႈၾႆးၼႆႉၼႃႇ။ ထၢတ်ႈၾႆးၼၼ်ႉ ပဵၼ်တူဝ်ၵဝ်ႈၶႃႈ။ ပဵၼ်တူဝ်ၵဝ်ႈၼႆႉ ပဵၼ်ထၢတ်ႈၾႆးဢႃႉ။ မၢႆၽူင်းၵူႈတူဝ် ၵူႈတူဝ်ၼႆႉ ဢဝ်ပွင်လွၵ်းၵၼ်မူတ်းမူတ်းၼႃႇ၊ ဢဝ်ပွင်လွၵ်းၵၼ်မူတ်းမူတ်း။ ပွင်လႆႈ 11 ၼႆႉၵေႃႈ ပဵၼ်ထၢတ်ႈၾႆးဢႃႉ။ ပွင်လႆႈ 36 ၼႆႉၵေႃႈ ပဵၼ်ထၢတ်ႈၾႆးဢႃႉ။ ပွင်လႆႈ 63 ၼႆႉၵေႃႈ ပဵၼ်ထၢတ်ႈၾႆးဢႃႉ။ ပွင်လႆႈ 45 54 ဢၼ်ၼႆႉၵေႃႈ ပဵၼ်ထၢတ်ႈၾႆးဢႃႉၼႃႇ။ ပွင်လႆႈ 73 72 68 ဢၼ်ၼႆႉၵေႃႈ ပဵၼ်ထၢတ်ႈၾႆးၶႃႈၼႃႇ။ ထၢတ်ႈၾႆးၼႆႉ မၼ်းဝႆးၼႃႇ မၼ်းမီးသၢႆလႅင်း ၵူၼ်းၵႃႉ ႁၼ်ၶဝ်ၸႂ်ႉမႃး 20 ပီပၢႆၼႆႉ ၵေႃႈ ထၢတ်ႈၾႆးၼႆႉ ၵမ်ႈၼမ်ၶႃႈ ၼႃႇ။ ပေႃးႁဵတ်းတၢင်းၵိၼ်တၢင်းယမ်ႉ မၢင်ၵေႃႉ ဢၼ်တီႈႁၼ်မႃးၼႆႉၼေႃႈ သမ်ႉၸႂ်ႉထၢတ်ႈလူမ်းၶႃႈ။ ထၢတ်ႈလူမ်းၼႆႉ ပဵၼ်သထေးၼႃႇ ပဵၼ်သထေး တၢင်းၵိၼ်တၢင်းယမ်ႉၼႆႉၼေႃႈ ၵဵဝ်ႇၵပ်းတၢင်းၵိၼ်တၢင်းယမ်ႉၼႃႇ ပဵၼ်ၸႂ်ႉထၢတ်ႈလူမ်းၼႆႉ ပဵၼ်သထေး။ ပေႃးၸႂ်ႉသွင်သိမ်းၼႃႇ ၸႂ်ႉမၢႆၽူင်းသွင်ဢၼ် ၸႂ်ႉမၢႆၸၢၵ်ႈလၢတ်ႈသွင်ဢၼ်ၼႃႇ ဢၼ်ၼိုင်ႈပဵၼ်ထၢတ်ႈၾႆး ဢၼ်ၼိုင်ႈပဵၼ်ထၢတ်ႈၼမ်ႉၼႃႇ။ ပေႃးဝႃႈ ၽူဝ်မေးၵၼ်သွင်ၵေႃႉၼေႃႈ ၵေႃႉၸႂ်ႉထၢတ်ႈၼမ်ႉ ၵေႃႉၸႂ်ႉထၢတ်ႈၾႆးၼႃႇ ၶိုၼ်ႈၵႄႈၼႃႇ။ ဢၼ်ၼႆႉၵေႃႈ ႁၼ် ဢၼ်တူဝ်ထူပ်းမႃးၶႃႈ ႁၼ်တီႈ ဢၼ်ႁၼ်တူဝ်ထူပ်းမႃးၼႃႇ။ သွင်ၵေႃႉၽူဝ်မေး ၽႂ်လႄႈၸႂ်ႉၼမ်ႉ ၽႂ်လႄႈၸႂ်ႉၾႆးၼႃႇ ဢမ်ႇၽႅင်။ တႄႇဝႃႈ ၵူၼ်းဢၼ်ၸႂ်ႉထၢတ်ႈၾႆးၼၼ်ႉ ပေႉ၊ ၵူၼ်းၸႂ်ႉထၢတ်ႈၾႆးၼၼ်ႉ ပေႉ၊ ၵူၼ်းၸႂ်ႉထၢတ်ႈၼမ်ႉၼၼ်ႉ လႆႈယွမ်းၼႃႇ။ ၾႆးၼၼ်ႉ ပေႉၼမ်ႉ။ ဢၼ်ၼႆႉ ႁၼ်တူဝ်ထူပ်း ၵူၼ်းၸႂ်ႉမႃး 20 ပီပၢႆ ဢမ်ႇလႅတ်းႁႂ်ႈပွၵ်ႈၼႃႇ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႃႇ။ လုင်းသြႃႇၵေႃႈ ယွၼ်းပွင်တူၺ်း ၼမ်ႇပၢတ်ႈၽူင်းၶဝ်ၼႆႉ ၶဝ်သွင်ၵေႃႉၽူဝ်မေးၼႆႉ ၵေႃႉၼိုင်ႈပဵၼ်ထၢတ်ႈၼမ်ႉ ၵေႃႉၼိုင်ႈပဵၼ်ထၢတ်ႈၾႆး။ ၶဝ်ပဵၼ်သထေးဢႃႉ တေႃႈလဵဝ်ၼႆႉ ပဵၼ်သထေး။ ၵူၺ်းၵႃႈ ၶဝ်ၸႂ်ႉမႃးၼႆႉ 20 ပီပၢႆဢႃႉ ၶဝ်ဢမ်ႇလႅတ်းႁႂ်ႈပွၵ်ႈ။ 20 ပီပၢႆၼႆႉ ၶဝ်ဢမ်ႇလႅတ်းႁႂ်ႈပွၵ်ႈ ၶဝ်ၸႂ်ႉၼၼ်ႉၼႃႇ မၼ်းလီၼႃႇ။ ၶဝ်ၵေႃႈသိုဝ်ႉမႃးၵေႃႈ သိုဝ်ႉမႃး မၢႆၽူင်းၸႃႇလီမႃးၸႂ်ႉ မၢႆၽူင်းၸႃႇလီ မၢႆၽူင်းၸႃႇလီၼႆႉ မၼ်းမီးမႃးႁိုင်ၼႆဢႃႉ။ ၵူၺ်းၵႃႈ ၵူႈပွၵ်ႈၼႆႉ မၼ်းလင် ၵူၼ်းၵေႃႈ ဢမ်ႇလႄႇလႃႇမၼ်း ၸႂ်ႉၸိူင်ႉၼႆၵေႃႈယဝ်ႉ ပေႃးလၢတ်ႈတေႃႇၵၼ်လႆႈၵေႃႈ ပေႃး ဢမ်ႇႁူႉတီႈပွင်ႇၶႃႈၼႃႇၼေႃႈ။ ပႃးတင်းတူဝ်ၶႃႈၵေႃႈ ဢမ်ႇႁူႉတီႈပွင်ႇ ၵူႈပွၵ်ႈၼႆႉ ၸႂ်ႉႁဵတ်းၼၼ်ၼႃႇ။ ပေႃးႁႃလူလႆႈၵေႃႈ ပေႃး ပေႃးပိူၼ်ႈလၢတ်ႈတေႃႇမႃး ႁဝ်းၵေႃႈႁႃလူ ပေႃးယိၼ်းၵေႃႈ ပေႃးၼႃႇ။ ဢမ်ႇႁူႉတီႈပဵင်း ဢထိပ်ႉပဵင်း ဢမ်ႇႁူႉတီႈပွင်ႇမၼ်း ဢမ်ႇႁူႉ။ ႁဝ်းၵေႃႈၸႂ်ႉမႃးပဵၼ် 20 ပီ ႁဝ်းၶႃႈၵေႃႈ ပိူၼ်ႈႁဵတ်းသင်ပဵၼ်သထေးၼေႃႈ၊ ပိူၼ်ႈႁဵတ်းသင်ပဵၼ် မိူဝ်ႈလဵဝ်ၼႆႉ ပိူၼ်ႈလႆႈသိုဝ်ႉတီႈဝႃႈ သိုဝ်ႉႁိူၼ်းဝႃႈ သိုဝ်ႉသူၼ် သိုဝ်ႉၼႃး သိုဝ်ႉၵႃး သိုဝ်ႉလူတ်ႉ ပိူၼ်ႈလႆႈသိုဝ်ႉၼေႃႈ။ ႁဝ်းၼင်ႈႁႂ်ႈဝူၼ်ႉတူၺ်း၊ ႁဝ်းၶိုၼ်းၵႂႃႇယွၼ်းတူၺ်း ဢၼ်ၸႂ်ႉမႃးႁိုင်ႁိုင်ၼၼ်ႉ 20 ပီပၢႆၼၼ်ႉ ၵမ်ႈၼမ်ၼႃႇ တီႈႁဝ်းၶႃႈႁၼ်ၼႆႉ ၼႂ်းမၢႆၸၢၵ်ႈလၢတ်ႈၶဝ်ၼႆႉ မီးတူဝ်ပႅတ်ႇသွင်တူဝ်ၼႃႇ။ ယူႇတီႈလႂ်ၵေႃႈလႆႈ မၼ်းၸပ်းၵၼ်ၵေႃႈ မၼ်းယူႇၵေႃႉတီႈတီႈၵူၺ်း တႄႇဝႃႈ တူဝ်ပႅတ်ႇၶဝ်မီးသွင်တူဝ်။ ၸိူင်ႉၼၼ်ၼႃႇ ပဵၼ်သထေးၼႃႇ။ တူဝ်ပႅတ်ႇမီးသွင်တူဝ် ယူႇသွင်တီႈ ယူႇတီႈ ယူႇၵိုၵ်းပႅတ်ႇ တီႈယူႇၵိုၵ်းတၢင်ႇမဵဝ်းၼႃႇ။ ၵိုၵ်းတူဝ်ႁင်းၵေႃႈ တီႈပွင်လႆႈ တီႈယူႇၸွမ်းလႆႈၼႃႇ ၼႃႇ။ ၶဝ်ၸိူဝ်းၼၼ်ႉ လႆႈသိုဝ်ႉသူၼ် လႆႈသိုဝ်ႉၼႃး လႆႈသိုဝ်ႉၵႃး လႆႈသိုဝ်ႉလူတ်ႉ လႆႈသိုဝ်ႉႁိူၼ်းဢွၼ်တၢင်း။ ၵူၼ်းမၢင်ၵေႃႉၸႂ်ႉ မီးပႅတ်ႇႁႂ်ႈတူဝ် မီးပႅတ်ႇႁႂ်ႈတူဝ် ယူႇမႃး 20 ပီပၢႆ ပႅတ်ႇမီးႁႂ်ႈတူဝ် ၵေႃႈၸႂ်ႉမႃးၸိူင်ႉၼၼ်ၼႃႇ ၼႃႇ။ မၼ်းၵေႃႈ ယူႇလႆႈယူႇ ယူႇလွတ်ႈယူႇ ၼႃႇ ပေႃးၵိၼ်ပေႃးယမ်ႉယူႇ ပေႃးၵိၼ်ပေႃးလူယူႇ ၼႃႇ။ ၵူၺ်းၵႃႈ လႆႈသိုဝ်ႉႁိူၼ်းႁႃႉ လႆႈသိုဝ်ႉၵႃးႁႃႉ လႆႈသိုဝ်ႉလူတ်ႉႁႃႉၼႆႉ ႁဝ်းၶႃႈ တိုၵ်ႉလႆႈၽႅၼ်ႇတူၺ်းၼႃႇ ပႆႇႁၼ်ၼႃႇ ႁၼ်ဢၼ်လႆႈသိုဝ်ႉၼႆႉ ၸႃႉမီးတူဝ်ပႅတ်ႇ ၼႃႇၶႃႈၼေႃႈ။ ဝၼ်းၼႆႉ မႃးႁေႃးၼႄလွင်ႈထၢတ်ႈၶႃႈၼေႃႈ။ ႁဝ်းၶႃႈႁေႃးၼႄလွင်ႈထၢတ်ႈ ထၢတ်ႈၼႆႉၵေႃႈ မီးယူႇၼႂ်းမိူင်းၵူၼ်းၼႆႉ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼေႃႈ။ ၼမ်ႇပၢတ်ႈၽူင်း မၢႆၽူင်း မၢႆၸၢၵ်ႈလၢတ်ႈ ပွင်ၵၼ်တင်းမူတ်းၼႃႇ ပွင်ၵၼ်တင်းမူတ်း လႆႈတူဝ်ႁႃႈ ပဵၼ်ထၢတ်ႈၾႆး လႆႈတူဝ်သီႇ ပဵၼ်ထၢတ်ႈလိၼ် လႆႈတူဝ်သၢမ် ပဵၼ်ၼမ်ႉလႆ။ ၼမ်ႉၼႆႉ မၼ်းမီးသွင်မဵဝ်း ၼမ်ႉလုၵ်း ပဵၼ်တိုင်ႈဝႆႉ ၼမ်ႉလႆ ဢၼ်ၼၼ်ႉ လႆလူင်းၵႂႃႇတီႈ ၸိူင်ႉၼၼ်ၼႃႇ ၼမ်ႉလႆ။ ထၢတ်ႈသၢမ် ၼမ်ႉလႆၼႃႇ ပွင်းၵၼ်လႆႈတူဝ်သၢမ်၊ ပွင်းၵၼ်လႆႈတူဝ်သွင် ၼမ်ႉတုမ်ႇၼႃႇ ၼမ်ႉလုၵ်း ၼမ်ႉတိုင်ႇၼႃႇ၊ ပွင်းၵၼ်လႆႈတူဝ်ၼိုင်ႈ ပဵၼ်တူဝ်ၸဵတ်းၶႃႈၼေႃႈ။ ပွင်းၵၼ်တင်းမူတ်းလႆႈ 19 ပဵၼ်ထၢတ်ႈၾႆးၶႃႈ။ ပွင်းၵၼ်တင်းမူတ်းလႆႈ 18 ပဵၼ်ထၢတ်ႈၾႆးၶႃႈ။ ပွင်းၵၼ်တင်းမူတ်းလႆႈ 17 ပဵၼ်ထၢတ်ႈၼမ်ႉတိုင်ႇၼႃႇ ၼမ်ႉတိုင်ႇ ၼမ်ႉတိုင်ႇ ၼမ်ႉမေႃႇလုၵ်း ၼမ်ႉၼွင်ၼႃႇ။ ပွင်းၵၼ်လႆႈ 16 ပဵၼ်ထၢတ်ႈလိၼ်ၶႅင်ၼႃႇ။ ထၢတ်ႈလိၼ်ၵေႃႈမီးသွင်မဵဝ်း၊ ထၢတ်ႈလိၼ်ဢၼ်လိၼ်ပိူဝ်ႉ လိၼ်ၵူမ်ႇ လိၼ်ဢုင်ၼၼ်ႉ ပိူၼ်ႈႁွင်ႉထၢတ်ႈလိၼ်ပိူဝ်ႉ။ ထၢတ်ႈလိၼ်ဢၼ်ၶႅင်ၶႅင် ပဵၼ်ၵွၼ်ႈမၢၵ်ႇဢုတ်ႇ ဢၼ်ၼၼ်ႉပိူၼ်ႈႁွင်ႉထၢတ်ႈလိၼ်ၶႅင်ၼႃႇ။ ထၢတ်ႈလိၼ်ၵေႃႈမီးသွင်မဵဝ်း၊ လိၼ်ၶႅင် လိၼ်ပိူဝ်ႉ။ ပေႃးလိၼ်ပိူဝ်ႉၼႆႉ ၽုၵ်ႇၸိူဝ်ႉၽုၵ်ႇၽၼ်းၵေႃႈ မၼ်းငွၵ်ႈဢွၵ်ႇတူၼ်ႈၶိုၼ်ႈမႃးၼႃႇ။ ပေႃးလိၼ်ၶႅင်ၵေႃႈ ပိူၼ်ႈဢဝ်ၶပ်ႉမၢၵ်ႇဢုတ်ႇ ႁဵတ်းမဵဝ်းမဵဝ်းၼႃႇ လိၼ်ၶႅင်ၼႃႇ။ လိၼ်ပိူဝ်ႉၼၼ်ႉၼႃႇ ၽုၵ်ႇဢွၵ်ႇတူၼ်ႈၼႃႇ ပွင်ႇဝႃႈ ၽုၵ်ႇႁင်ၵေႃႈဢွၵ်ႇတူၼ်ႈမႃး လႆႈၵိၼ်လႆႈယမ်ႉ။ ပေႃးလိၼ်ၶႅင်ၼႆႉ ၶႅင်ဝႆႉၼႃႇ မၼ်းဢွၵ်ႇတူၼ်ႈၼႃႇၼေႃႈ မၼ်းဢွၵ်ႇတူၼ်ႈၼႃႇ။ 16 ထၢတ်ႈလိၼ်ၶႅင်ၼႃႇ 16၊ 15 ထၢတ်ႈလူမ်း၊ 14 ထၢတ်ႈၾႆး၊ 13 ထၢတ်ႈလိၼ် လိၼ်လီၼႃႇ လိၼ်ပိူဝ်ႉ၊ 12 ၼမ်ႉလႆၼႃႇ ပဵၼ်ၼမ်ႉလႆ၊ 11 ၼမ်ႉတုမ်ႇ၊ 11 ပဵၼ်ၾႆး၊ 9 ထၢတ်ႈၾႆး၊ 8 ထၢတ်ႈလူမ်း၊ 7 ထၢတ်ႈၾႆး၊ 6 ထၢတ်ႈၼမ်ႉၼႃႇ။ ဢဝ်ၶႃႈ မႃးႁႂ်ႈၵူၼ်းတီႈ ၵေႃႉဢၼ်ပႃးဝႃႇသၼႃႇ ၵေႃႉဢၼ်ၶႂ်ႈလဵပ်ႈႁဵၼ်းလွင်ႈထၢတ်ႈ ၵေႃႉဢၼ်ၶႂ်ႈလဵပ်ႈႁဵၼ်းလွင်ႈ မၢႆၽူင်း မၢႆၸၢၵ်ႈလၢတ်ႈၼၼ်ႉ ႁဝ်းၶႃႈဢဝ်မႃးၽၢၵ်ႇသူၸဝ်ႈၼႃႇ ၽၢၵ်ႇဝႆႉတၢင်းႁူႉ တွၼ်ႈပၼ်ပီႈၼွင်ႉလုၵ်ႈလၢၼ် တႃႇဝၼ်းမိူဝ်းၼႃႈၼႃႇ။ ဝၼ်းမိူဝ်းၼႃႈမႃး တႆးႁဝ်း ဢၼ်ပီႈၼွင်ႉတႆးႁဝ်း လုၵ်ႈလၢၼ်ႁဝ်း ၵိူတ်ႇမႃးယႂ်ႇမႃးၼႃႇ ၶဝ်ၸဝ်ႈတေလႆႈဢဝ်ၵႂႃႇၸႂ်ႉတိုဝ်း ႁႂ်ႈတၢင်းႁူႉၼႆႉ ႁူႉၵူႈမဵဝ်းၼႃႇ ႁႂ်ႈႁူႉၵူႈမဵဝ်းၼႆႉ လႆႈမႃးၽၢၵ်ႇဝႆႉ ၽၢၵ်ႇဝႆႉပၼ်ပဵၼ်ဢမူၺ်ႇၶႃႈၼႃႇ။ ၸိူဝ်းၵျိူၵ်ႈၵေႃႈဢဝ်ၵႂႃႇၸႂ်ႉ ၸိူဝ်းဝႃႇသၼႃႇပႃးၵေႃႈဢဝ်ၸႂ်ႉၼႃႇ။ ပေႃးဝႃႇသၼႃႇဢမ်ႇပႃး ဢမ်ႇၵျိူၵ်ႈၼႆၵေႃႈ ဢမ်ႇပဵၼ်သင်ၼႃႇ။ မၼ်းၵေႃႈပဵၼ်တၢင်းႁူႉ တၢင်းယုမ်ႇယမ် ၵူၼ်းၵေႃႉလႂ်ၵေႃႉၼၼ်ႉၼႃႇ လွင်ႈထၢတ်ႈလဵၵ်း ထၢတ်ႈသီႇပႃးၼႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ မၼ်းပဵၼ်တၢင်းယုမ်ႇယမ်ၵူၼ်း မၢင်ၵေႃႉၼႃႇ ပဵၼ်မၢင်ၵေႃႉ။ မိူၼ်ၼင်ႇသြႃႇၶဝ်ၸဝ်ႈၼႆႉ ၶဝ်ယုမ်ႇၵူႈၸဝ်ႈ ၶဝ်တူၺ်းထၢတ်ႈသီႇပႃးၼႃႇ။ သြႃႇတင်းလၢႆၼႆႉ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႆႉ ၶဝ်ၸႂ်ႉၼႃႇ ၶဝ်ႁူႉၼႃႇ။ ထၢတ်ႈၾႆးလူဝ်ႇႁဵတ်းသင် ထၢတ်ႈလိၼ်လူဝ်ႇႁဵတ်းသင် ထၢတ်ႈၼမ်ႉလူဝ်ႇႁဵတ်းသင် ၶဝ်ၸဝ်ႈႁူႉလွင်ႈသြႃႇ။ ၵူၼ်းဢၼ်ႁဵတ်းသြႃႇၼႆႉ ၶဝ်ႁူႉလွင်ႈထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး လွင်ႈထၢတ်ႈၼႆႉ ၶဝ်ၸႂ်ႉတႃႇသေႇၼႃႇ။ ပဵၼ်သြႃႇၼႆႉ ၶဝ်ၸႂ်ႉထၢတ်ႈၼႃႇ ၶဝ်ၸႂ်ႉထၢတ်ႈ။ မႃးသိုပ်ႇထွမ်ႇထႅင်ႈ မၢႆၽူင်းတင်းမူတ်းၼႃႇ ပွင်းၵၼ်လႆႈ 66 ပဵၼ်ၼမ်ႉလႆၼႃႇ၊ လႆႈ 65 ၼမ်ႉတုမ်ႇ ၼမ်ႉတုမ်ႇၼႃႇ ၼမ်ႉၼွင် ၼမ်ႉတိုင်ႇၼႃႇ။ 65 ၼႆႉ ပေႃးပွင်းၵၼ်လႆႈ 65 ၼႆႉၼႃႇ ပဵၼ်သထေးၼႃႇ ပဵၼ်သထေး။ ပေႃး 66 သမ်ႉ ပိူၼ်ႈၵႆႉၸွႆႈ ငိုၼ်းၵႆႉလႆႈငၢႆႈၼႃႇ ဢမ်ႇယၢပ်ႇဢမ်ႇႁိူဝ်ႉ ၵႆႉလႆႈငိုၼ်းငၢႆႈၼႃႇ။ 64 ထၢတ်ႈၾႆးၼႃႇ 64 ထၢတ်ႈၾႆး ၼႆႉၵေႃႈလီယူႇ။ 63 ထၢတ်ႈၾႆး ဢၼ်ၼႆႉၼႆႉ ပီႈၼွင်ႉ ၵျိူၵ်ႈဝႃႈၵျိူၵ်ႈ 63 ၼႆႉ 63 ၼႆႉ တီႈပွင်ႇမၼ်းဝႃႈ တၢင်းႁၵ်ႉ ဢမ်ႇမီးဝၼ်းလိုမ်းၼႆဝႃႈ၊ တၢင်းႁၵ်ႉ ဢမ်ႇမီးဝၼ်းသဵင်ႈသုတ်းၼႃႇ။ ႁၵ်ႉၵၼ်တႃႇသေႇ ႁၵ်ႉၵၼ်တႄႉတႄႉ ႁၵ်ႉၵၼ်မၼ်ႈၵိုမ်း ႁၵ်ႉတႄႉႁၵ်ႉဝႃႈ ႁၵ်ႉဢမ်ႇလိုမ်း ႁၵ်ႉဢမ်ႇၸၢၼ်ႈ ႁၵ်ႉတႄႉႁၵ်ႉဝႃႈၼၼ်ႉၼႃႇၼႃႇ 63 ၼႆႉ မၢႆၽူင်းႁဝ်းတင်းမူတ်း တင်းမူတ်း ပွင်းၵၼ်လႆႈ 63 ၼႆႉ တၢင်းႁၵ်ႉၼႆႉ လီသေပိူၼ်ႈၼႃႇ လီသုတ်းယွတ်ႈၼႆၵေႃႈလႆႈၼႃႇ လီတႄႉတႄႉၼႆၵေႃႈလႆႈၼႃႇ။ မၼ်းပွင်ႇဝႃႈ လီတႄႉလီဝႃႈၼၼ်ႉၼႃႇၼေႃႈ။ ပွင်းၵၼ်လႆႈ 63 ၼႆႉ လီလိူဝ်ပိူၼ်ႈ ၵႂၢမ်းတႆးပိူၼ်ႈဝႃႈ လီလိူဝ်ပိူၼ်ႈ။ ဢူဝ်ႇၶေႇ 62 ၼႃႇ မၢႆၽူင်းတင်းမူတ်း ပွင်းၵၼ်လႆႈ 62 ပဵၼ်ၼမ်ႉတိုင်း ၼမ်ႉၼွင် ၼမ်ႉမေႃႇလုၵ်းၼႃႇ။ ပွင်းၵၼ် 61 ၼႃႇ ပဵၼ်ထၢတ်ႈလိၼ်ၶႅင်ၼႃႇ။ ထၢတ်ႈလိၼ်ၶႅင်ၵေႃႈ မၢၵ်ႇဢုတ်ႇၼၼ်ႉၼႃႇၼေႃႈ၊ လိၼ်ၽဝ်ၼႃႇ ပဵၼ်ၵွၼ်ႈ ပဵၼ်ၽဝ်ဝႆႉဢႃႈ။ ပိူၼ်ႈဢဝ်ၶပ်ႉႁဵတ်းမဵဝ်းမဵဝ်းၼႃႇ ႁဵတ်းႁိူၼ်းႁႃႉ ႁဵတ်းႁိူၼ်း ႁဵတ်းသင်ဢႃႈ ၸိူဝ်းၼႆႉ လိၼ်ၶႅင်ၼႃႇ 61။ ပွင်းၵၼ်လႆႈ 60 ပဵၼ်ထၢတ်ႈလူမ်းၼႃႇ ထၢတ်ႈလူမ်း 60။ ပွင်းၵၼ်လႆႈ 59 ထၢတ်ႈၾႆး။ ဢၼ်ၼႆႉၼႆႉၼႃႇ မၢႆၸၢၵ်ႈလၢတ်ႈ မၢႆၽူင်း ၼမ်ႇပၢတ်ႈၽူင်း တင်းမူတ်းၼႃႇ ပွင်းၵၼ်လႆႈ 59 ၼႆႉ ၵႂၢမ်းမၢႆမၼ်း တီႈပွင်ႇမၼ်း ဢထိပႄႇမၼ်းဝႃႈ ပဵၼ်သလႃႇ ပဵၼ်သလႃႇတီႈ မီးတၢင်းႁူႉလိူဝ်ပိူၼ်ႈ၊ ပဵၼ်သလႃႇၸၼ်ႉၸွမ်၊ ပဵၼ်သလႃႇ ႁူႉၵူႈမဵဝ်း၊ ၶႅၼ်ႇၵူႈမဵဝ်း၊ ဢွင်ႇၵူႈမဵဝ်း၊ ႁူႉထိုင်လွၼ်ႉထိုင်ၵႅၼ်ႇ ၼႃႇ။ သလႃႇပေႇတၢင်ႇၵႃႇလႃး၊ သလႃႇတူၺ်းလၢႆးမိုဝ်း၊ သလႃႇတႆႈတဵၼ်းဢၢင်း၊ သလႃႇတူၺ်းၽၢႆႉ၊ သလႃႇၸဝ်ႈမိူင်းလူင်၊ သလႃႇတၵ်ႉၵသလႃႇၼႆႉ သလႃႇဝိၵ်ႉၸႃႇတင်းသဵင်ႈ၊ သလႃႇဢၢင်းဝိၵ်ႉၸႃႇ၊ သလႃႇတဵၼ်းဝိၵ်ႉၸႃႇ၊ သလႃႇၵႃႇထႃႇဝိၵ်ႉၸႃႇ၊ သလႃႇၽၢႆႉဝိၵ်ႉၸႃႇ၊ ၵႃႇထႃႇဝိၵ်ႉၸႃႇၼႃႇ၊ သလႃႇဝိၵ်ႉၸႃႇတင်းသဵင်ႈၼႆႉ ၶဝ်ၸဝ်ႈလူဝ်ႇၸႂ်ႉတူဝ်ၼႆႉ လီလိူဝ်ပိူၼ်ႈၼႃႇ၊ လီလိူဝ်ပိူၼ်ႈ၊ လီတႄႉတႄႉ လီတႄႉလီဝႃႈၼႃႇ၊ ၵႂၢမ်းတႆးပိူၼ်ႈဝႃႈ လီတႄႉလီဝႃႈၼႃႇ။ မၢႆၽူင်းႁဝ်းတင်းမူတ်းၼႃႇ ပွင်းၵၼ်ၼႆႉ လႆႈ 59 ၼႃႇ။ ဢၼ်ၼႆႉတႄႉ သလႃႇၵေႃႉၼႆႉတႄႉ မေႃၵူႈမဵဝ်း၊ ႁဵတ်းသင်ၵေႃႈပဵၼ်ၵူႈမဵဝ်း၊ ႁဵတ်းသင်ၵေႃႈဢွင်ႇၵူႈမဵဝ်း၊ ႁူႉၵူႈမဵဝ်းၼၼ်ႉၼႃႇ ၼႃႇ။ သလႃႇတင်းလၢႆ ၵႂႃႇသိုဝ်ႉမၢႆၽူင်း တူၺ်းတူဝ်မၼ်းၵေႃႈၶႅမ်ႉ ပဵၼ်မင်ႇၵလႃႇၵူႈတူဝ် မႅၼ်ႈၵၼ်ၵူႈတူဝ် ပွင်းၵၼ်သမ်ႉလႆႈ 59 ပေႃးၼႆတႄႉ သလႃႇၵေႃႉၼႆႉတႄႉ သထေးၵေႃႈပဵၼ် ၸိုဝ်ႈသဵင်ၵေႃႈလင် ပိၺ်ႇၺႃႇၵေႃႈတဵမ်ထူၼ်ႈ တၢင်းႁူႉၵေႃႈတဵမ်ထူၼ်ႈ လီတႄႉလီ လီတႄႉလီဝႃႈ လီတႄႉလီဝႃႈ လီတႄႉတႄႉၼႃႇ သလႃႇတင်းလၢႆၼေႃႈ။ ပေႃႈသလႃႇမႄႈသလႃႇၼႃႇ ၸိူဝ်းဢၼ်ႁဵတ်းသလႃႇပေႇတၢင်ႇတင်းလၢႆ တူၺ်းလၢႆးမိုဝ်း တူၺ်းၽၢႆႉ တူၺ်းပေႇတၢင်ႇတင်းသဵင်ႈၼၼ်ႉၼႃႇ သြႃႇတဵၼ်းသြႃႇဢၢင်း ၵူႈမဵဝ်းမဵဝ်းၼေႃႈ။ ပေႃးပွင်းၵၼ်လႆႈ 59 ပေႃးၼႆတႄႉ လီတႄႉလီဝႃႈၼႃႇ။ ၵူႈတူဝ်ၵူႈတူဝ်ပွင်းၵၼ်ၼႃႇ မၢႆၽူင်းၵူႈတူဝ်ပွင်းၵၼ်။ 58 ထၢတ်ႈလိၼ်လီၼႃႇ ထၢတ်ႈလိၼ်ပိူဝ်ႉ။ 57 ၼမ်ႉလႆၼႃႇ။ 56 ၼမ်ႉတိုင်း ၼမ်ႉမေႃႇ ၼမ်ႉၼွင်။ 56 ၼႆႉ ပဵၼ်သထေးၼႃႇ ပဵၼ်သထေး မီးငိုၼ်း မီးငိုၼ်းၼမ်ၼႃႇ။ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ်လႆႈ 56၊ 56 65 ၼႆႉ ပဵၼ်သထေး။ 55 ထၢတ်ႈၾႆး။ 55 ၼႆႉ ပေႃးၽႂ်ၸႂ်ႉၼႆၵေႃႈ ၼႃႇ မၢႆၽူင်း 55 ၼႆႉ ပွင်းၵၼ်ၵူႈတူဝ် ၵူႈတူဝ်လႆႈ 55။ ပေႃးမေးၸႂ်ႉၵေႃႈ လႆႈၽူဝ်လၵ်းလႅမ်၊ ပေႃးၽူဝ်ၸႂ်ႉၵေႃႈ လႆႈမေးလၵ်းလႅမ်ၼႃႇ။ ပေႃးၶႂ်ႈလႆႈၽူဝ်လၵ်းလႅမ် မႄႈယိင်းၵေႃႈ လူဝ်ႇႁႃသိုဝ်ႉမၢႆၽူင်း 55 မႃးၸႂ်ႉၼႃႇ။ ပေႃးၵူၼ်းၸၢႆးၶႂ်ႈလႆႈမေးႁႂ်ႈလၵ်းလႅမ်ၼႃႇ မေးလၵ်းလႅမ် ၶႂ်ႈလႆႈမေးလၵ်းလႅမ် လႆႈယဝ်ႉၵေႃႈ ႁႂ်ႈလၵ်းလႅမ်ၼႃႇ ႁႂ်ႈပဵၼ်ၵူၼ်းလၵ်းလႅမ်ၵေႃႈ သိုဝ်ႉၼမ်ႇပၢတ်ႈၽူင်း မၢႆၽူင်း 55 မႃးၸႂ်ႉၼႃႇ။ ၵူႈတူဝ်ၵူႈတူဝ် ပွင်းၵၼ် 55 ၼႆႉၼႃႇၼေႃႈ မေးလၵ်းလႅမ်ၼႃႇ။ ပေႃးမႄႈယိင်းၸႂ်ႉၵေႃႈ ၽူဝ်လၵ်းလႅမ်ၼႃႇ။ ဢူဝ်ႇၶေႇ ၶႅမ်ႉၼေႃႈ။ ၵႃႈၼႆႉ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ် 54 ၼႃႇ ထၢတ်ႈၾႆးၼႃႇ။ 54 ထၢတ်ႈၾႆးၼႃႇ ၶႅမ်ႉလီယူႇ။ 53 ထၢတ်ႈၼမ်ႉၼႃႇ ၼမ်ႉၼွင် ၼမ်ႉတိုင်း ၼမ်ႉမေႃႇလုၵ်းၼႃႇ ၼႆႉၵေႃႈလီယူႇၼႃႇ။ 53၊ 52 ထၢတ်ႈလိၼ်ၶႅင်ၼႃႇ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ်ၼႃႇ လႆႈ 52 ၼႃႇ ထၢတ်ႈလိၼ်ၶႅင်။ 51 ထၢတ်ႈလူမ်း မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ်လႆႈ 51 ပဵၼ်ထၢတ်ႈလူမ်း။ မၢႆၽူင်း ၼမ်ႇပၢတ်ႈၽူင်း ၵူႈတူဝ်ၵူႈတူဝ် ပွင်းၵၼ်ၼႆႉ လႆႈ 50 ၼႃႇ။ 50 ၵေႃႈ ထၢတ်ႈၾႆးၼႃႇ ထၢတ်ႈၾႆး။ ထၢတ်ႈၾႆး သလႃႇၶဝ်ၸႂ်ႉၵေႃႈ ထၢတ်ႈ 50 ၼႆႉၵေႃႈ ပေႃးဝႃႈၵိုတ်းတူဝ်ႁႃႈၼႆႉ ၶိုဝ်းပိင်ႇၺႃႇ သတိပိင်ႇၺႃႇ ပိင်ႇၺႃႇတူဝ်တွၼ်းမိူၼ်ၵၼ်။ မၢႆၽူင်းတင်းမူတ်းပွင်းၵၼ်ၼႃႇ လႆႈ 49။ ဢၼ်ၼႆႉ ထၢတ်ႈလိၼ်လီ ထၢတ်ႈလိၼ်လီၵေႃႈ ထၢတ်ႈလိၼ်ပိူဝ်ႉၼၼ်ႉၼႃႇ လိၼ်ပိူဝ်ႉ ၽုၵ်ႇတူၼ်ႈမႆႉတူၼ်ႈတွၵ်ႇၵေႃႈဢွၵ်ႇမႃး ၽုၵ်ႇမွၵ်ႇၵေႃႈၶိုၼ်ႈမႃးၼႃႇ ပိူၼ်ႈႁွင်ႉဝႃႈ ထၢတ်ႈလိၼ်ပိူဝ်ႉ လိၼ်ပိူဝ်ႉ လိၼ်ပိူဝ်ႉ လိၼ်ၵူမ်ႈၼႃႇ လိၼ်ပိူဝ်ႉ လိၼ်လီၼႃႇ 48 ၼႃႇ။ ပေႃးပွင်းၵၼ်တင်းမူတ်းၼႃႇ လႆႈ 48 ၼႆႉ ၼမ်ႉလႆဝႃႈ ထၢတ်ႈၼမ်ႉလႆၼႃႇ။ ဢၼ်ၼႆႉတႄႉ ပိူၼ်ႈဢမ်ႇၵဵပ်းၼႃႇ 48 ၼႆႉ ပိူၼ်ႈဢမ်ႇၵဵပ်း။ ၵမ်ႈၵူၼ်းၼႃႇ ၵမ်ႈတၢင်းလူဝ်ႇၵူၼ်း ၵမ်ႈၸႂ်ၵူၼ်းၼႃႇ 47 ၼႃႇ ၼမ်ႉတုမ်ႇ ၼမ်ႉၼွင် ၼမ်ႉဝေႃႇလုၵ်း ၼမ်ႉတိုင်း ၼမ်ႉၼွင်ၼႃႇ 47 ၼႃႇ။ 46 ထၢတ်ႈၾႆးၼႃႇ 46 ထၢတ်ႈၾႆး။ ၵူၼ်းၸႂ်ႉ 46 ၼႆႉ ၵႆႉၸႂ်ဢွၼ်ႇ ပိူၼ်ႈလၢတ်ႈသင်ၵေႃႈဢေႃႈ ပိူၼ်ႈလၢတ်ႈသင်ၵေႃႈဢေႃႈတိၵ်းတိၵ်းၼႃႇ။ မၢႆၽူင်းႁဝ်းတင်းမူတ်းပွင်းၵၼ်ၼႃႇ 46 ၼႃႇ ၸႂ်ဢွၼ်ႇ ၸႂ်ဢွၼ်ႇဢွၼ်ႇဢိတ်းၼိုင်ႈ။ မၢႆၽူင်းတင်းမူတ်းပွင်းၵၼ်လႆႈ 45 ၼႃႇ။ မၢႆၽူင်းတင်းမူတ်း ၵူႈတူဝ်ၵူႈတူဝ်ပွင်းၵၼ် 45။ ဢူဝ်ႈ ဢၼ်ၼႆႉၼႆႉ ၵူၼ်းလူင်ၼမ်မၼ်းၼမ်ဢႃႈ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈမီး။ 45 ၼႆႉ ပွင်ႇဝႃႈ မၢႆၽူင်းၼၢင်းသုရသတီႇ 12 ၼၢင်း ၼၢင်းသုရသတီႇ 12 ၼၢင်းၼႃႇ။ တႆးၵျိူၵ်ႈၸႃႉ သုရသတီႇ 12 ၼၢင်းၼႆႉ တႆးၶဝ်ႁႅၼ်းၽိူၼ်ပွႆးႁေဝႆႈ ၼၢင်း 12 ၼႃႇ ၼၢင်း 12 ၸၢႆး 12 ႁႅၼ်းမေႃႈၼမ်ႉ 12 မေႃႈ ဢီႈသင်ၵေႃႈ 12 ဢီႈသင်ၵေႃႈ 12 ၼႃႇ။ ၶူဝ်းၵူၼ်းၸၢႆးၵေႃႈ 12 ၸုမ်ႇ ၶူဝ်းၵူၼ်းယိင်းၵေႃႈ 12 ၸုမ်ႇ ႁႅၼ်းႁေဝႆႈ သုရသတီႇ 12 တႆးၶဝ်ၼပ်ႉထိုဝ်ၵႄႈ။ မၢႆၽူင်းႁဝ်းတင်းမူတ်းပွင်းၵၼ်ၼႆႉ ပွင်းလႆႈ 45 ၼႆႉ ပွင်ႇဝႃႈ မၢႆၽူင်းၼၢင်းသုရသတီႇ 12 ၼၢင်း။ ပေႃးပဵၼ်သင်ၵေႃႈ သမ်ႉပေဝႃႈ ၵၢၼ်မၢၵ်ႈမီးလူမ်ႉၵႂႃႇၵေႃႈ ပွင်ႇ မၼ်းၸႂ်မၼ်းပိူင်ႈ မၼ်းၶိုၼ်းလုၵ်ႉမႃး ၶိုၼ်းႁဵတ်းထႅင်ႈ ၶိုၼ်းသၢင်ႈထႅင်ႈ ၶိုၼ်းတင်ႈတူဝ်ထႅင်ႈၼႆႉ ၸႂ်မၼ်းပိူင်ႈ သုမ်းၵႂႃႇၸႂ်မၼ်းပိူင်ႈၼႃႇ လူႉလႅဝ်ၵေႃႈၸႂ်မၼ်းပိူင်ႈ မၼ်းၶိုၼ်းတင်ႈထႅင်ႈမႂ်ႇ ႁဵတ်းထႅင်ႈမႂ်ႇၼႃႇ ၶိုၼ်းဢွင်ႇၶိုၼ်း။ ပိူၼ်ႈဝႃႈ မၢႆၽူင်းၼၢင်းၽီၸွႆႈၼႃႇ မၢႆၽူင်းၼၢင်းၽီၸွႆႈ ၵေႃႈၼၢင်းသုရသတီႇ 12 ၼၢင်းၼၼ်ႉ ၼၢင်းၽီၸွႆႈ ၸွႆႈလႆႈၵူႈမဵဝ်းၼႃႇ ၸွႆႈဢွင်ႇမႅၼ်ႈၵူႈမဵဝ်း။ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ်လႆႈ 44။ ၼမ်ႉၼွင် ၼမ်ႉတိုင်း ၼမ်ႉဝေႃႇလုၵ်း ထၢတ်ႈၼမ်ႉ ပွင်းၵၼ်တင်းမူတ်းလႆႈ 43။ လိၼ်ၶႅင်ၼႃႇ ထၢတ်ႈလိၼ်ၶႅင်။ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ် 42။ ထၢတ်ႈလူမ်းၼႃႇ ထၢတ်ႈလူမ်း။ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ်လႆႈ 41။ ထၢတ်ႈၾႆးၼႃႇ ပွင်းၵၼ်လႆႈ 40။ ထၢတ်ႈလိၼ်လီဝႃႈ လိၼ်ပိူဝ်ႉၼၼ်ႉၼႃႇ လိၼ်ၵူမ်ႇၼႃႇ ၽုၵ်ႇတူၼ်ႈၽုၵ်ႇသင်ၵေႃႈၶိုၼ်ႈမႃးၼႃႇ။ မၢႆၽူင်းၵူႈတူဝ်ၵူႈတူဝ် ပွင်းၵၼ်ၼႃႇ လႆႈ 39။ ၼမ်ႉလႆၼႃႇ ပဵၼ်ထၢတ်ႈၼမ်ႉလႆၼႃႇ ၼမ်ႉတီႈမၼ်းလႆလူင်းၵႂႃႇတိၵ်းတိၵ်းၼႃႇ 39 ၼႃႇ။ 38 ၼႆႉ ၼမ်ႉတိုင်း ၼမ်ႉလုၵ်း ၼမ်ႉၼွင်ၼေႃႈ။ 37 ထၢတ်ႈၾႆးဝႃႈ 36 ထၢတ်ႈၾႆး 35 ထၢတ်ႈၼမ်ႉတုမ်ႇ ၼမ်ႉၼွင် ၼမ်ႉဝေႃႇလုၵ်း ၼမ်ႉတိုင်း 34 လိၼ်ၶႅင်ၼႃႇ ထၢတ်ႈလိၼ်ၶႅင် 33 ထၢတ်ႈလူမ်း 32 ထၢတ်ႈၾႆး 31 ထၢတ်ႈလိၼ်လီဝႃႈ ထၢတ်ႈလိၼ်ၵူမ်ႇ 30 ၼမ်ႉလႆဝႃႈ 29 ၼမ်ႉၼွင် ၼမ်ႉဝေႃႇလုၵ်း ၼမ်ႉတိုင်း 28 27 26 25 24 23 22 21 ၼႃႇ ပဵၼ်ထၢတ်ႈၼမ်ႉ ၼမ်ႉၼွင် ၼမ်ႉဝေႃႇလုၵ်း။ သင်ဝႃႈ ၼႂ်းမၢႆၽူင်းၼႆႉ ၶႂ်ႈၸႂ်ႉ သွင်သၢမ်ဢၼ်ၼႆႉၵေႃႈ တူၺ်းႁႂ်ႈထၢတ်ႈမၼ်းမႅၼ်ႈၵၼ်ၼေႃႈ။ ဢၼ်ၼိုင်ႈထၢတ်ႈၾႆး ဢၼ်ၼိုင်ႈထၢတ်ႈၼမ်ႉ။ ပီႈၼွင်ႉတႆးႁဝ်းၵႆႉလႆႈဝႃႈ ၵေႃႉၼိုင်ႈပဵၼ်ၼမ်ႉ ၵေႃႉၼိုင်ႈပဵၼ်ၾႆးၼႃႇ မႅၼ်ႈၼႃႇ။ မႃးၸႂ်ႉတီႈမၢႆၽူင်း ၸႂ်ႉတီႈမၢႆၸၢၵ်ႈလၢတ်ႈၼႃႇ ၵေႃႈၸိူင်ႉၼၼ်ၼႃႇ။ ပေႃးတေၸႂ်ႉသွင်သၢမ်ဢၼ်ၵေႃႈ တူၺ်းထၢတ်ႈၼႆႉၸႂ်ႉၼႃႇ။ ဢေႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၵၢပ်ႈဝၢၼ်ႈပၢၼ်မိူင်း ၶိုၼ်ႈယႂ်ႇမႂ်ႇသုင် ပိူၼ်ႈၵေႃႈႁဵတ်းၸၢၵ်ႈလၢတ်ႈမႃးၶၢႆပၼ်ႁဝ်း ႁဝ်းၵေႃႈသိုဝ်ႉၸၢၵ်ႈလၢတ်ႈ ၵူႈၵေႃႉၼေႃႈ ၸဵမ်ယိင်းၸဵမ်ၸၢႆး ၸဵမ်ၼုမ်ႇၸဵမ်ထဝ်ႈ ႁဝ်းၵေႃႈသိုဝ်ႉၸၢၵ်ႈလၢတ်ႈၸႂ်ႉၵၼ်။ ၶႅၼ်းတေႃႈ သူၸဝ်ႈ ဢွၼ်ၵၼ်တူင်ႉတိုၼ်ႇ ႁူႉတူဝ် မီးသတိပၺ်ႇၺႃႇ ၵူႈၵေႃႉၵူႈၵူၼ်းၼႃႈ။ ႁႂ်ႈမီးသတိပၺ်ႇၺႃႇၼႃႈ ႁႂ်ႈလၵ်းလႅမ်ၼႃႈ ႁႂ်ႈမီးတၢင်းႁူႉၼႃႈ။ ယႃႇပေလႃႈလီႈၸႂ်ႉ ပိူၼ်ႈသိုဝ်ႉမႃးပၼ်မၢႆၽူင်း ယႃႇပေဢဝ်ၼႃႈ။ မၢင်ၵေႃႉၼႆႉ ပိူၼ်ႈႁူႉလွင်ႈႁႂ်ႈသိုဝ်ႉမႃးပၼ်ႁဝ်းဢေႃႈ၊ ပိူၼ်ႈၶႂ်ႈႁႂ်ႈႁဝ်းလူႉလႅဝ်ဢေႃႈၼၼ်ႉ။ မၢႆၽူင်းၼႆႉ မၼ်းမီးဢထိပ်ႉပႄႇမၼ်းဢေႃႈ၊ မၼ်းမီးတီႈပွင်ႇမၼ်းဢေႃႈၼႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ယႃႇပေၸႂ်ႉမဵဝ်းဢမ်ႇႁူႉၼႃႈ။ ပိူၼ်ႈသိုဝ်ႉပၼ်သင်ၵေႃႈ ဢေႃႈ ဢေႃႈ ဢဝ်တိၵ်းတိၵ်း မၼ်းၸႂ်ႈၼႃႈ။ ပိူၼ်ႈၶႂ်ႈႁႂ်ႈႁဝ်းလူႉလႅဝ်ၵေႃႈမီးဢေႃႈ။ မၢႆၽူင်း ၼမ်ႇပၢတ်ႈၽူင်းၼႆႉ ႁဵတ်းႁႂ်ႈပဵၼ်မႄႈႁၢင်ႉ ႁဵတ်းႁႂ်ႈပဵၼ်ပေႃႈႁၢင်ႉ ႁဵတ်းႁႂ်ႈပဵၼ်ယေႃးၵႃႇ ႁဵတ်းႁႂ်ႈၵႅၼ်ႇ ႁဵတ်းႁႂ်ႈပိူၼ်ႈႁၵ်ႉ ႁဵတ်းႁႂ်ႈပိူၼ်ႈၸင်း ၸိူဝ်းၼႆႉ မၼ်းမီးၼႂ်းမၢႆၽူင်းၼၼ်ႉၵမ်းလဵဝ်ဢႃႈ။ ၼမ်ႇပၢတ်ႈၽူင်းၼၼ်ႉ ပဵၼ်တူဝ်ၵၼၢၼ်းၼႃႈ တူဝ်ၵၼၢၼ်း တူဝ်ၼပ်ႉ။ ပေႃးႁဝ်းတေၸႂ်ႉ ႁဝ်းၶႃႈလူဝ်ႇႁူႉတီႈပွင်ႇမၼ်း လူဝ်ႇႁူႉဢထိပ်ႉပႄႇမၼ်းၶႃႈဢေႃႈ။ ၶႅၼ်းတေႃႈ သူၸဝ်ႈမီးသတိၼႃႈ မီးသတိ ယႃႇပေၸူးငၢႆႈၼႃႈ ယႃႇပေယုမ်ႇပိူၼ်ႈၼႃႈ ယႃႇပေယုမ်ႇၽႂ် ႁႂ်ႈႁႃတၢင်းႁူႉၼႃႈ ႁႃတၢင်းႁူႉ တူၺ်းလိၵ်ႈၼမ်ၼမ် မၼ်းမီးၼႂ်းလိၵ်ႈယူႇၼႃႈ ၼႂ်းလိၵ်ႈၵေႃႈမီး။ ပေႃးဝႃႈ မၢင်ၵေႃႉမၢင်ၸဝ်ႈ ဢမ်ႇတၼ်းတူၺ်းလိၵ်ႈလႄႈ ၶႂ်ႈႁူႉဝႆးဝႆးၵေႃႈ ထူဝ်းမႃးထၢမ်ၶႃႈႁဝ်းၼႃႈ ၶႃႈႁဝ်းတေလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈလႆႈပဵၼ်သထေးလူင် ႁႂ်ႈသူၸဝ်ႈမီးတၢင်းႁၵ်ႉလီ ႁႂ်ႈသူၸဝ်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ႁႂ်ႈသူၸဝ်ႈလွတ်ႈၽေး ႁႂ်ႈသူၸဝ်ႈမီးငိုၼ်းမီးၶမ်း ႁႂ်ႈသူၸဝ်ႈပဵၼ်သထေးလူင် ၵိၼ်သဵင်ႈလူမ်ႇသဵင်ႈၼႃႈ ႁႂ်ႈသူၸဝ်ႈႁဵတ်းသင်ၵေႃႈဢွင်ႇၵူႈမဵဝ်းၼႃႈ။ မၢႆၽူင်းၼႆႉ ၸွႆႈသူၸဝ်ႈလႆႈၵူႈမဵဝ်းၶႃႈဢေႃႈ။ ၸွႆႈတၢင်းလႂ်ၵေႃႈလႆႈၶႃႈ။ ႁႂ်ႈယေႃးၵႃႇၼၼ်ႉႁၢႆၵႂႃႇႁႃႉၼႃႈ ၶႂ်ႈႁႂ်ႈမေးႁၵ်ႉႁႃႉ ၶႂ်ႈၽူဝ်ႁၵ်ႉႁႃႉ ၵူႈမဵဝ်းၵူႈမဵဝ်း မီးၼႂ်းမၢႆၽူင်းၼႃႈ မီးၼႂ်းၼမ်ႇပၢတ်ႈၽူင်းၼႃႈ။ ပေႃႈမႄႈပီႈၼွင်ႉႁဝ်းၶဝ် သိုပ်ႇသၢႆမႃး သိုပ်ႇၽူင်းမႃး မႃးထၢမ်ၶႃႈ။ ၶႃႈႁဝ်းၶဝ်ၵေႃႈႁဵၼ်းမႃးယဝ်ႉ မေႃမႃးပိၺ်ႇၺႃႇယဝ်ႉ မိူဝ်ႈလဵဝ်ၼႆႉ မေႃမႃးယဝ်ႉ ႁူႉမႃးယဝ်ႉ မႃးသိုပ်ႇတေႃႇတႆႇၶႆႈၼႄ လၢတ်ႈၼႄၵၼ် ႁႂ်ႈဢၼ်ပေႃႈမႄႈပီႈၼွင်ႉႁဝ်း ထွမ်ႇသေ ၶိုၼ်းၵႂႃႇၶႆႈၼႄၵၼ် ၶိုၼ်းၵႂႃႇဢုပ်ႇၼႄၵၼ် တူၺ်းပၼ်ၵၼ်ၼႃႈ။ ၵေႃႉတီႈဢမ်ႇလႆႈမႃးထွမ်ႇၵေႃႈ ၵႂႃႇလၢတ်ႈၼႄဝႃႈ ၸိူင်ႉၼႆၸွင်ႇ မၢႆၸၢၵ်ႈမႂ်းၸွင်ႇလီၼႄ မၢႆၽူင်းမႂ်းၸွင်ႇလီၼႄ မႃးၵေႃႈတူၺ်းပၼ်မႂ်း တူၺ်းပၼ် ပေႃးလီၵေႃႈၸႂ်ႉၵႂႃႇၼႃႈ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉ ဢဝ်ပႅတ်ႈႁေၼႃႈ။ မၢႆၽူင်းၵူႈၵေႃႉၵူႈၵူၼ်းၼႃႈ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း။ မၢႆၸၢၵ်ႈလၢတ်ႈၼႆႉ တီႈပိူၼ်ႈႁၢမ်ႈၸႂ်ႉၼၼ်ႉၼႃႈ ပိူၼ်ႈႁၢမ်ႈၸႂ်ႉ ယႃႇပေၸႂ်ႉလႃးလႃးၼၼ်ႉ မီးယူႇၼႃႈ။ ၸိူဝ်းၼႆႉ ယႃႇပေၸႂ်ႉ ၸိူဝ်းၼုင်ႈသႃႇလၢတ်ႈၼႆႉၼႃႈ 1221 ၼႆႉ ယႃႇပေၸႂ်ႉ တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉႁဝ်း ပိူၼ်ႈၸင်းႁဝ်း ပီႈၼွင်ႉၵေႃႈဢမ်ႇႁၵ်ႉ ပေႃႈမႄႈၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉၼႃႈ 1221 ယႃႇပေၸႂ်ႉၼႃႈ။ 2772 ဢၼ်ၼႆႉ မၼ်းမီးငိုၼ်း မၼ်းၽၢၼ်ငိုၼ်း ယႃႇပေၸႂ်ႉၼႃႈ။ 3773 3773 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ လႆႈၽႃႇတတ်း ယွၵ်ႇ ၺႃးၽေးၼႃႈ ၺႃးၽေး 3773 ယႃႇပေၸႂ်ႉၼႃႈ။ 1881 ၼႆႉ ၺႃးပိူၼ်ႈလႅၼ် ၺႃးပိူၼ်ႈၵဝ်း ၺႃးပိူၼ်ႈၵူႈငိုၼ်း ပၼ်ၶိုၼ်း ၵႂႃႇႁဵတ်းၵၢၼ်ၵႃႈလႂ်ၵေႃႈ ဢမ်ႇလႆႈငိုၼ်း ပိူၼ်ႈပၼ်ငိုၼ်းႁဝ်း ပိူၼ်ႈလႅၼ်ႁဝ်း ပိူၼ်ႈလွၵ်ႇႁဝ်း ပိူၼ်ႈၵဝ်းႁဝ်း 1881 ၼႆႉ ယႃႇပေၸႂ်ႉၼႃႈ။ 6776 ၼႆႉ လီၵူဝ်လိူဝ်ပိူၼ်ႈၼႃႈ။ 6776 ၼႆႉ ပိူၼ်ႈဝႃႈ မူၺ်ႉလူင်ဝႃႈ မူၺ်ႉလူင် လူမ်ႉလၢႆလၢႆဢႃႈ။ ၽူဝ်မေးၵေႃႈ လႆႈပႅတ်ႈၵၼ် လႆႈၽၢတ်ႇၵၼ် လႆႈယူႇၵေႃႉတီႈၵေႃႉတၢင်း ၽူဝ်မေးၵေႃႈတၢႆ ဢမ်ႇတၼ်းတၢႆၵေႃႈတၢႆ ငိုၼ်းၶမ်း ဢမ်ႇတၼ်းသဵင်ႈၵေႃႈသဵင်ႈ ၼႃႈႁိူၼ်း ဢမ်ႇတၼ်းလူႉၵေႃႈလူႉ ၵၢၼ်မၢၵ်ႈမီး ဢမ်ႇတၼ်းပင်း ဢမ်ႇတၼ်းပင်းၵေႃႈပင်းပႅတ်ႈၼႆႉ 6776 ၼႆႉ ယႃႇပေၸႂ်ႉၼႃႈ။ ပိူၼ်ႈၵူဝ်ႁႂ်ႈပိူၼ်ႈၼႃႈ ၸိူဝ်းဢၼ်လၢတ်ႈမႃးၼႆႉၼႃႈ ၵေႃႈမၼ်းၼမ်ၼႃႇ တၢင်းႁူႉၼႆႉ မၼ်းၼမ်ၼႃႇ မၢႆၽူင်းၼႆႉ တီႈပွင်ႇၼမ်ၼႃႇ။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ်ၼႃႇ ဢဝ်ၸႂ်သႂ်ႇ လူလႄတူဝ်ၵဝ်ႇ လူလွမ်တူဝ်ၵဝ်ႇ တူၺ်းၶိုၼ်းတူဝ်ၵဝ်ႇ ႁႂ်ႈတူဝ်ၵဝ်ႇပဵၼ်ၵူၼ်းမၢၵ်ႈမီး ႁႂ်ႈတူဝ်ၵဝ်ႇၶျၢမ်းသႃႇ ႁႂ်ႈတူဝ်ၵဝ်ႇပဵၼ်သထေးလူင် ႁႂ်ႈတူဝ်ၸဝ်ႈၵဝ်ႇလႆႈယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇၼၼ်ႉ တေၸႂ်ႉမၢႆၽူင်းၸိူင်ႉႁိုဝ်ၼႆ ၶႅၼ်းတေႃႈတူၺ်းလီလီ ၸင်ႇၵွႆႈၸႂ်ႉၶႃႈၼေႃႈ။ ပေႃးတူၺ်းလီ ႁူႉတီႈပွင်ႇမၼ်း ႁူႉဢထိပ်ႉပႄႇမၼ်းယဝ်ႉ ၸင်ႇၵွႆႈၸႂ်ႉ။ သင်ဝႃႈ ဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်ၼႃႇ ထူဝ်းမႃးထၢမ်။ ၵဝ်ၶႃႈၸိုဝ်ႈဝႃႈ သြႃႇၶူးမိူင်းလီၼႃႇ။ ပဵၼ်တၢင်းႁူႉပၼ်သူၸဝ်ႈ ၸွႆႈသူၸဝ်ႈလႆႈ လႅၵ်ႈမၢႆၽူင်း လႅၵ်ႈမၢႆၸၢၵ်ႈလၢတ်ႈၼႆႉ လႅၵ်ႈပၼ်သူၸဝ်ႈလႆႈၼႃႇ ၸွႆႈသူၸဝ်ႈလႆႈ လႅၵ်ႈမၢႆၽူင်း လႅၵ်ႈမၢႆၸၢၵ်ႈလၢတ်ႈ ႁႂ်ႈၸွႆႈသူၸဝ်ႈ ၸွႆႈလႆႈၵူႈၶိင်ႇၵူႈယၢမ်းၼႃႇ။ သူၸဝ်ႈထူဝ်းမႃးထၢမ်ၶႃႈၼႃႇ ထူဝ်းလႆႈၵူႈမိူင်းၶႃႈ။ ပီႈၼွင်ႉတွင်ႇၵျီး ပီႈၼွင်ႉလႃႈသဵဝ်ႈ ၵျွၵ်ႉမႄး ပီႈၼွင်ႉမိူင်းသူႈ လၢႆးၶႃႈ ပၢင်လူင် ၵူႈတီႈၵူႈတၢင်း ထူဝ်းမႃးလႆႈၶႃႈၼႃႇ ထူဝ်းမႃးထၢမ် ႁဝ်းၶႃႈ တေၸႂ်ႉမၢႆၽူင်းၼႆႉ လူဝ်ႇၸႂ်ႉၸႃႉလီ လူဝ်ႇၸႂ်ႉဢၼ်မီးငိုၼ်းၼႃႇ ဢၼ်တီႈလွတ်ႈၽေးမၼ်းၼႃႇ ၸႂ်ႉဢၼ်လီလီ ၽဝၸၢတ်ႈပၢၼ် တေလႆႈလီၵူႈမဵဝ်းၼႃႇ တၵ်းလႆႈလီၵူႈမဵဝ်း တၵ်းလႆႈၶိုၼ်ႈယႂ်ႇမႂ်ႇသုင်ၵူႈမဵဝ်း တၵ်းလႆႈၶျၢမ်းသႃႇၵူႈမဵဝ်း တၵ်းလႆႈဢွင်ႇၵူႈမဵဝ်း။ ၶႂ်ႈလႆႈမၢႆၽူင်းၸိူင်ႉႁိုဝ်ၼႆၵေႃႈ ထၢမ်မႃး ထၢမ်ဢထိပ်ႉပႄႇမႃး ထၢမ်တီႈပွင်ႇမၼ်းဝႃႈၼေႃႈ တေလၢတ်ႈၼႄၶႃႈ။ ဢူဝ်ႇၶေႇ ၶၢဝ်းယၢမ်းၵေႃႈတဵမ်ၵႂႃႇၼေႃႈ။ မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇ ဝၼ်းမႂ်ႇႁူပ်ႉၵၼ်ထႅင်ႈၶႃႈ။ ပေႃႈမႄႈပီႈၼွင်ႉၵူႈၵူၼ်းၶႃႈ ႁၵ်ႉၵၼ်ၼမ်ၼမ် ႁႂ်ႈပဵၼ်သထေးလူင် ႁႂ်ႈမၢၵ်ႈႁႂ်ႈမီး ႁႂ်ႈၶျၢမ်းသႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁၵ်ႉၵၼ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။